ၼွင်ႉၶႃႈ ၸဝ်ႈႁဝ်းၶႃႈ မီးမုၼိထဝ်ႈၸဝ်ႈၼိုင်ႈ မႃးပႂ်ႉယူႇတီႈၽၵ်းတူႁေႃၶမ်း ၶႂ်ႈမႃးယွၼ်းထူပ်းၸဝ်ႈႁဝ်းၼႆၶႃႈၼေႃႈ။ မၼ်းပဵၼ်ၽႂ်။ မၼ်းၸဝ်ႈၸိုဝ်ႈဝႃႈ ဢသိတမုၼိၶႃႈဝႃႈ။ ဢသိတမုၼိႁႃႉ။ ဢသိတမုၼိ မႃးၼႆႁႃႉၼႆႉ။ မၼ်းၸဝ်ႈပဵၼ်ၶူးသွၼ်ပၢၼ်သိုပ်ႇပၢၼ် ၼႂ်းၸၢဝ်းၶိူဝ်းသႃႇၵီႇ။ မၼ်းပဵၼ်သြႃႇပေႃႈၵဝ်ၸဝ်ႈ။ မၼ်းၸဝ်ႈၵျၢင်ႉၵမ်ၼိူဝ်လွႆႁေႇမဝုၼ်ႇတႃႇ။ မၼ်းၸဝ်ႈပဵၼ်ၽူႈသူင်သိၼ်။ မၼ်းပဵၼ်ယေႃးၵီႇ။ မၼ်းၸဝ်ႈယူႇလႂ်လႃႇ။ တၢမ်တူဝ်ၵဝ်ၶႂ်ႈႁူပ်ႉထူပ်းမၼ်းၸဝ်ႈ။ ၵႂႃႇ ၸုမ်းႁဝ်း။ ပဵၼ်ၵုသူဝ်ႇၶႃႈတႄႉ ပဵၼ်ၵုသူဝ်ႇၶႃႈတႄႉ လွင်ႈဢၼ်ၸဝ်ႈႁဝ်းမႃးထိုင်ၼႂ်းႁေႃပွၵ်ႈၼႆႉ။ ႁဝ်းၸဝ်ႈဢမ်ႇလႆႈမႃးႁႃသူ ၶုၼ်ႁေႃၶမ်းဢိူၺ်း။ ပွၵ်ႈၼႆႉ ႁဝ်းမႃးႁႃၽူႈယိင်ႈယႂ်ႇ ဢၼ်မႃးၵိူတ်ႇပဵၼ်လုၵ်ႈၸၢႆးၸဝ်ႈႁဝ်းၼၼ်ႉ။ လႆႈၶႃႈဢေႃႈ ၸဝ်ႈမုၼိ။ ယေႃးမႃးၶႃႈ။ ၼႆႉၶႃႈၼႄႇ ၸဝ်ႈႁဝ်း။ ၶႃႈလႆႈၸႂ်ႉၶၢဝ်းယၢမ်းၶိုင်ႈၸူဝ်ႈပၢၼ် ပႂ်ႉႁႂ်ႈမၼ်းမႃးၵိူတ်ႇ၊ လိုၼ်းသုတ်းယဝ်ႉၵေႃႈလႆႈထူပ်း။ ဢမ်ႇၸႂ်ႈဝႃႈၸဝ်ႈၵေႃႉလဵဝ်ၵူၺ်း၊ ၵူၼ်းတင်းၵမ်ႇၽႃႇၵေႃႈပႂ်ႉမၼ်းဢိူဝ်ႈ။ ပဵၼ်ၵုသူဝ်ႇၵဝ်ၶႃႈယဝ်ႉ ဢၼ်လႆႈယိပ်းတူဝ်ၸဝ်ႈႁဝ်းၼႆႉ။ ၼႆႉပဵၼ်ၵုသူဝ်ႇဢၼ်ၵဝ်ၶႃႈ လႆႈထႅမ်သၢင်ႈပႃႇရမီႇမႃးၵူႈၸၢတ်ႈၵူႈပၢၼ်။ ၶႃႈတေပၢင်းဢဝ်ၸဝ်ႈႁဝ်း ၶဝ်ႈမႃးသူႇၼႂ်းႁူဝ်ၸႂ်ၶႃႈ။ ၸဝ်ႈႁဝ်းႁဵတ်းသင်ၶႃႈ ၸဝ်ႈမုၼိ။ ႁဝ်းပႆလဵပ်ႈၸၵ်ႉၵျဝလႃႇယူႇ။ ၸဝ်ႈႁဝ်းႁႆႈႁဵတ်းသင်။ ဢၼႃႇၵၢတ်ႈလုၵ်ႈဢွၼ်ႇၵေႃႉၼႆႉ မီးပၼ်ႁႃၶႃႈႁႃႉ။ ဢမ်ႇၸႂ်ႈၸိူင်ႉၼၼ်။ ႁဝ်းဢမ်ႇလႆႈႁႆႈယွၼ်ႉပိူဝ်ႈၶဝ်၊ ၵူၺ်းၵႃႈႁႆႈယွၼ်ႉတူဝ်ၸဝ်ႈၵဝ်ႇ။ တေႃႈလဵဝ်ၼႆႉ ၵဝ်ၸဝ်ႈထဝ်ႈယဝ်ႉ၊ တေဢမ်ႇယူႇလႆႈထႅင်ႈႁိုင်ယဝ်ႉ။ ၶႃႈတေဢမ်ႇၸၢင်ႈလႆႈႁၼ် ၸဝ်ႈၼႆႉယႂ်ႇၶိုၼ်ႈမႃးပဵၼ်ပုတ်ႉထ။ ပုတ်ႉထၼႆႁႃႉ။ လုၵ်ႈၶႃႈတိုၼ်းတေဢမ်ႇပဵၼ်မုၼိ၊ တိုၼ်းမီးဝၼ်းမၼ်း။ လုၵ်ႈၶႃႈတေဢမ်ႇပဵၼ်ပုတ်ႉထ၊ မၼ်းတေလႆႈပဵၼ်ၽူႈႁတ်းႁၢၼ်၊ မၼ်းတေလႆႈပဵၼ်ၽူႈၵႄႈၶႅၼ်ႇ၊ ဢၼ်ၽူႈၵႄႈၶႅၼ်ႇတင်းလူင် တေလႆႈၵူမ်ႈႁူဝ်ပၼ်။ ပေႃးၸဝ်ႈၶႂ်ႈယွၼ်းသူးပၼ်လုၵ်ႈဢွၼ်ႇၵေႃႉၼႆႉၵေႃႈ ၸဝ်ႈမုၼိ ယွၼ်းသူးႁႂ်ႈမၼ်း ဢွင်ႇပေႉသိုၵ်းၵူႈပၢင်၊ ယွၼ်းသူးပၼ်သေၵမ်းၶႃႈ။ တိုၼ်းပဵၼ်ၸိူင်ႉၼၼ်၊ တိုၼ်းပဵၼ်ၸိူင်ႉၼၼ်။ မၼ်းၸဝ်ႈတေဢွင်ႇပေႉၼိူဝ်ၵူႈသၢႆၸႂ်၊ ၵူၺ်းၵႃႈ ဢဝ်တၢင်းပၢႆးဝူၼ်ႉသေဢွင်ႇပေႉ။ မၼ်းၸဝ်ႈတေဢုပ်ႉပိူင်ႇၸၵ်ႉၵျဝလႃႇ၊ ၸၵ်ႉၵျဝလႃႇလူင်ၼႆႉ တေယူႇၼႂ်းၸႂ်မၼ်း။ ပႅၵ်ႉသမ်ႉဝႃႈ မၼ်းၸဝ်ႈၵိူတ်ႇမႃးၼႂ်းၶိူဝ်းၶုၼ်ႁေႃၶမ်းသေတႃႉၵေႃႈ လိုၼ်းသုတ်းယဝ်ႉ မၼ်းၸဝ်ႈတေပဵၼ်မုၼိ။ လုၵ်ႈဢွၼ်ႇၵေႃႉၼႆႉ မီးလၵ်ႉၶၼႃႇ 32 ပိူင် တႃႇတေပဵၼ်ၽြႃးၵေႃးတမ။ ၽႃႇတိၼ်မီးႁၢင်ႈမွၵ်ႇမူဝ် လႄႈ တီႈၼိဝ်ႉမိုဝ်းသမ်ႉ မီးႁၢင်ႈဝူင်းမၢၵ်ႇလေႃႉ၊ မီးႁၢင်ႈၵၢင်ဝၼ်းတီႈၼႃႈၽၢၵ်ႇ။ ပႅၵ်ႉသမ်ႉဝႃႈ မၼ်းမီးလၵ်ႉၶၼႃႇၸိူင်ႉၼၼ် မၼ်းတေပဵၼ်ၽူႈတိုၵ်းသိုၵ်းၶႅၼ်ႇ၊ မၼ်းတေလႆႈယိပ်းလၢပ်ႇ။ လၢပ်ႇၼႆႉ ဢဝ်ဢွင်ႇပေႉဝၢၼ်ႈမိူင်းၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈ လုၵ်ႈၸၢႆးၸဝ်ႈၼႆႉ တေဢဝ်ပေႉႁူဝ်ၸႂ်ၵူၼ်း။ ပၢင်တိုၵ်းၼႆႉ ပေႉလႆႈလွင်ႈလႅၼ်လိၼ်ၵူၺ်း။ ၵူၺ်းၵႃႈ လုၵ်ႈၸၢႆးၸဝ်ႈ တေလႅၵ်ႈလၢႆႈၵႃႈပၢၼ်ယၢမ်းလဵဝ်။ ပေႃးဝႃႈၼႆႉပဵၼ်ၵၢင်ၸႂ်ၽြႃးၸဝ်ႈ ပေႃးၼႆၸိုင် ပေႃးၼၼ် ၶႃႈတေသူႈၵၼ်တင်းမၼ်း၊ ၶႃႈတေလဵင်ႉလူမၼ်း လႄႈ တေႁဵတ်းႁႂ်ႈလွင်ႈတၢင်းဝူၼ်ႉမၼ်း ဢၼ်ၶႂ်ႈပဵၼ်မုၼိၼၼ်ႉ ယူႇႁၢင်ႇယၢၼ်ၵႆမၼ်း။ ၸဝ်ႈႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းလႃႈ။ ၵူၺ်းၵႃႈမၼ်းၸဝ်ႈၼႆႉ တိုၼ်းတေပဵၼ်မုၼိယူႇ။ ပေႃးၼၼ်ၵၼ်ႇတေႃး ၶႃႈၸဝ်ႈမုၼိ။ တေႃႈလဵဝ် ၵူၼ်းမိူင်းၵပ်ႉပီႇလဝတ်ႉ ၶႂ်ႈႁၼ်ၼႃႈၸဝ်ႈၸၢႆးယဝ်ႉၶႃႈ။ ၼေႃႇတႅၼ်းၶိူဝ်းမိူင်းၵပ်ႉပီႇလဝတ်ႉ ၸဝ်ႈသိတ်ႉထတ်ႉထ ၵေႃးတမ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ မီးလွင်ႈသင်ၶႃႈ သြႃႇႁဝ်းၶႃႈ။ ၵဝ်လႆႈဢုမ်ႈႁွပ်ႇၸဝ်ႈၽူႈယိင်ႈယႂ်ႇလူင်ပွၵ်ႈၼိုင်ႈယဝ်ႉ။ ၵူၺ်းၵႃႈ ၵဝ်တေဢမ်ႇမီးတိုဝ်ႉတၢင်းၸိူင်ႉၼႆထႅင်ႈယဝ်ႉ။ ၵူၼ်းႁဝ်းၼႆႉ သင်ပေႉမႃးငိူဝ်ႈတႄႉၼေႃႈ။ ၶဝ်တေတဵၵ်းလၢႆႈသဵၼ်ႈတၢင်း ၽူႈၵေႃႉဢၼ်တေမႃးၸီႉတၢင်းပၼ်ပိူၼ်ႈ ႁႂ်ႈဢွၵ်ႇပူၼ်ႉလွတ်ႈ ၼႆႉပဵၼ်ၸၢတ်ႈပၢၼ်။ ၼႆႉယဝ်ႉ ပိူၼ်ႈႁွင်ႉဝႃႈၸၢတ်ႈပၢၼ်။